ၽၢင်ႁၢင်ႈၵူၼ်းၵေႃႉဢၼ်လီၼပ်ႉယမ်ၼပ်ႉထိုဝ်။ ၵူၼ်းၵေႃႉဢၼ်လီၼပ်ႉယမ်ဢၼ်ဝႃႈၼႆႉ ဢမ်ႇလႆႈယူႇတီႈ ဢႃႇယုဢႃႇသၢၵ်ႈ ဢမ်ႇၼၼ် တမ်ႇၼႅင်ႇတၼ်းႁဵင်း။ မၢင်ၵေႃႉ ဢႃႇယုယႂ်ႇၼႃႇယဝ်ႉ ၵူၺ်းၵႃႈဝႃႈ ယင်းဢမ်ႇပႆႇမေႃဝူၼ်ႉမေႃသွၼ်ႇ ဢမ်ႇပႆႇၸႅၵ်ႇၽႄလႆႈဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ။ မၢင်ၵေႃႉ ဢႃႇယုတိုၵ်ႉလဵၵ်ႉလဵၵ်ႉၵူၺ်း ၵူၺ်းၵႃႈ မေႃဝူၼ်ႉမေႃသွၼ်ႇ မေႃႁူႉမေႃၸႅၵ်ႇၽႄ ဢၼ်လႂ်ၽိတ်း ဢၼ်လႂ်ထုၵ်ႇ မေႃဝၢင်းၽႅၼ် လႆႈၸိူဝ်းၼႆႉ။ တမ်ႇၼႅင်ႇတၼ်းႁဵင်းၼႆၵေႃႈ မၢင်ၸိူဝ်းတေလႆႈမႃးလူၺ်ႈၼမ်ႉၵတ်ႉ မၢင်ၸိူဝ်းလႆႈမႃးလူၺ်ႈၸိူဝ်ႉၶိူဝ်း ဢမ်ႇၼၼ် လွၵ်းလၢႆးတၢင်ႇၸိူဝ်ႉတၢင်ႇပိူင်။ ၵွပ်ႈပိူဝ်ႈၼၼ်လႄႈ လွင်ႈလီယုမ်ႇယမ်ၼပ်ႉထိုဝ်ဢၼ်ဝႃႈၼႆႉ ဢမ်ႇလႆႈယူႇတီႈဢႃႇယုဢႃႇသၢၵ်ႈလႄႈ တမ်ႇၼႅင်ႇတၼ်းႁဵင်း ၵူၺ်းၵႃႈဝႃႈ မၼ်းယူႇတီႈပၢႆးဝူၼ်ႉလႄႈ လွင်ႈႁဵတ်းတၢင်းသၢင်ႈ ဢၼ်ႁၼ်ၼမ်ႉႁၼ်တူဝ်မၼ်း လွင်ႈမေႃသိုပ်ႇသၢမ်တေႃႇပိူၼ်ႈၼႆၼၼ်ႉယဝ်ႉၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၼ်ထိုင်ဝႃႈမၼ်းမႅၼ်ႈၶႃႈႁိုဝ် ပၼ်တၢင်းႁၼ်ထိုင်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈဢေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ ပရူဝ်ႇၶျဵၼ်ႇ တၢင်ႇဝႆႉၶႃႈဢေႃႈ။